ၸႂ်ၵူၼ်းလီႁိုဝ်ၸႃႉ ႁူမ်ႈတၢင်းၵႃႈၸင်ႇႁၼ်၊ ၸႂ်ၵူၼ်းဢမ်ႇလၢမ်းလႆႈ ၶႂ်ႈမၵ်ႉသူမ်ႈႁိုဝ်မၵ်ႉဝၢၼ်၊ ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း၊ ၸႂ်ၵူၼ်းဢမ်ႇႁူမ်ႈထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ၊ ၸႂ်ၸႃႉပေႃႈလီ ၸႂ်ၶီပေႃႈသိူဝ်ႈ၊ ၸႂ်လမ်ဢမ်ႇဢွၼ်ႇၵျႃႉ တေႃးသဢမ်ႇဢွၼ်ႇလီၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢေႃႈ တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO လႄႈ ႁူမ်ၸူမ်းႁပ်ႉတွၼ်ႈ ၵုမ်ႈၵွမ်ႈၼွမ်းဝႆႈ တူင်ႉတၵ်ႉမႂ်ႇသုင် ထိုင်ပီႈၼွင်ႉတၢင်းတိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵေႃႈပီႈႁၵ်ႉဢိူၺ်း ၵေႃႈၸၢင်ႈၸၢႆးဢိူၺ်း ၼႃႈဢွၼ်ႇသူယုမ်ႇလႄႈ ပီႈၸၢႆးၼႆႉ ၶႂ်ႈႁႂ်ႈၸႂ်ပီႈမူၼ်ႈသိူဝ်း ၼိုင်ႈၵမ်းလႄႈႁိုဝ် ၶႅၼ်းယႃႉၸႂ်ၸၢႆး ၸိတ်းၵႅၼ်ႇတၼ်းတူဝ် ဢမ်ႇၵႂႃႇၼွင်ႉၵေႃႈ ပီႈဢမ်ႇယူႇလႆႈ ၵႂႃႇၼွင်ႉၵေႃႈ ပီႈဢမ်ႇယူႇလႆႈ ပဵၼ်ၵွၼ်ႇၼႃႈ တၢင်းယၢၵ်ႈတၢင်းၽၢၼ် ၼၢင်းၼႆႉ ပဵၼ်ငရၢႆးလူင်ႁႃႈပႃႇ မူႇၽႆးႁႃႈႁဵင် သုမ်ႇသႂ်ႇ 500 ယႂ်ႇၵူႈ။ ၵေႃႈပီႈႁၵ်ႉဢိူၺ်း ၵေႃႈၸင်းၸၢႆးဢိူၺ်း ၼႃႈဢွၼ်ႇသူယုမ်ႉၼႄပီႈၸၢႆးၼႆႉ ၶႂ်ႈႁႂ်ႈၸႂ်ပီႈမူၼ်ႈသိူဝ်း ၼိုင်ႈၵမ်းလႄႈႁိုဝ် ၶႅၼ်းယႃႉၸႂ်ၸၢႆး တိတ်းၵႅၼ်ႇတင်းတူဝ် ဢမ်ႇၵႂႃႇၼွင်ႉၵေႃႈ ပီႈဢမ်ႇယူႇလႆႈ၊ ၵႂႃႇၼၢင်းၵေႃႈ ပီႈဢမ်ႇယူႇလႆႈ၊ ပဵၼ်ၵွပ်ႈၼၢင်း တၢင်းယၢပ်ႇတၢင်းၽၢၼ် ၼၢင်းၼႆႉ ပဵၼ်ငရၢႆးလူင် 500 မုၵ်ႉၾႆး 5000 သုမ်ႇသႂ်ႇႁူဝ်ၸႂ်ပီႈ လၢႆဝႃႈ ၼိုင်ႈၵိုတ်းၼိုင်ႈၵႆ ၼိုင်ႈပႆ ၼိုင်ႈၸဵဝ်းႁွတ်ႈထိုင် ၵွပ်ႈသူလႄႈႁဝ်း ၵိုတ်းႁိုင်ၵႂႃႇယဝ်ႉလူး ၸွင်ႇတေပဵၼ်ၼၢၼ်းယဝ်ႉ ပီႈလႄႈၵႂႃႇ မႃးလၢတ်ႈပၼ်ၼၢင်း မီး 9,120,000 လွင်ႈႁၵ်ႉတေထဵင် ပိူင်ယူႇတီႈၼႂ်းၸႂ် ယဵၼ်ပဵၼ်မုၵ်ႉၾႆး 9 လၢၼ်ႉၵႂႃႇယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈဢေႃႈ။ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈ။ တၢင်းၾဵတ်ႉပုၵ်ႉ တႆးထႆး 1980 ၼဵၵ်းတိတ်းတၢမ်းဢဝ်ၶႃႈၼႃႈ။ ယွၼ်ႉပဵၼ်တႆးၵေႃႉတႆးသေ ပေႃးဢဝ်ၵေႃႉမႂ်ႇၶဝ်ႈ မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇ ၵမ်းၵေႃႈတေၸရမ်ၸႂ်ၵမ် ၸႂ်လဵၵ်ႉၶေႃးၶူမ်တေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇၶႂ်ႈႁႂ်ႈပီႈၼွင်ႉတႆးလႆႈၼႃႈလဵၵ်ႉတႃလဵၵ်ႉ ဢမ်ႇၶႂ်ႈႁႂ်ႈၸႂ်လဵၵ်ႉၶေႃးၶူမ်ၼေႃႈ။ ၼဵၵ်းတိတ်းတၢမ်းဢဝ်ၶႃႈ။ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈၼေႃႈ။ ၼဵၵ်းတိတ်းတၢမ်းတၢင်းတိၵ်ႉတွၵ်ႉပႃး ပီႈၼွင်ႉႁဝ်းၶႃႈၼေႃႈ။ လူဝ်ႇလူဝ်ႇ မွင်ဝၼ်းၵေႃႈ ၵိုၼ်းထူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ၸွႆႈၵၼ်ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းၶႃႈ။ လႆႈပိုတ်ႇၽုၺ်ႇ ပိုၼ်ၽႄႈပျႃးၼႄပၼ် ၶိင်ႇလႂ်ၵေႃႈ ႁဝ်းၶႃႈတၵ်းတေလႆႈ ၸွႆႈၵၼ်ထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ တိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇၼၼ်ႉၼႃႇ PANKAO ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆလၢင်း လွႆဢၢင်ႇၶၢင် ပီႈၼွင်ႉတၢင်းမိူင်းၽၢင် ႁႄႇလူဝ်ႇ လႆႈထွမ်ႇၵူႈတီႈၵူႈတၢင်း ၸူမ်းၼႃႇ ပေႃႈၸေးလေး ၼၼ်ႉၼႃႇ မွင်ၵေႃႉၵေႃႈ ပိူဝ်ႈၸႂ်ႉၽူင်းမိူင်းၶႄႇလူး တေတူၺ်းတၢင်းၾဵတ်ႉပုၵ်ႉ တၢင်းယူႇထုပ်ႉလႆႈ ပိူၼ်ႈၵေႃႈၵႂႃႇတူၺ်းၵၼ်တၢင်းတိၵ်ႉတွၵ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းတိတ်းတၢမ်းၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇ တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၵုင်ႇၵူၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၶျုၵ်ႈတူဝ်မုၼ်းတႄႉတႄႉ လႄႈလႆႈပၢတ်ႇလႆႈၸႂ် ၸႅတ်ႈၸၢင်ႈတၢင်းလႅင်းပၢင်ႇ တီႈလႆႈၽိတ်ႈပၢင်းပုၵ်ႈၸေႃႇမႃး ၵူဝ်းၵႆႇတႆႈ လႆႈၵူဝ်းၵႆႇၽႆးၸပ်းတဵၼ်းတႆႈ တီႈႁိူၼ်းတီႈယေး တီႈယူႇ တီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇပႃႈတႂ်ႈ မၢႆမီႈဝၢၼ်ႈမိူင်း ယူႇပႃႈတႂ်ႈ ပုတ်ႉထ ထမ်ႇမ သင်ႇၶ ရတၼႃႇ ၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃး ပထၼႃႇ ပၵ်းပိူင်ယိူင်းမၢႆ ႁဵတ်းဢၢင်ႈသၢင်ႈပွင် ႁဵတ်းမႃးႁႃလႆႈ ဢမ်ႇလႆႈၽိတ်းပိူင်ႈႁိုင်ၵိူင်ႇၼိူဝ် ၶေႃႈပိၼ်ႇၸႃႇသီႇလႁႃႈပႃး ၵဵဝ်ႇၸႃး ႁဵတ်းမႃးႁႃလႆႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵႂႃႇယၢဝ်းၶၢဝ်းၵႂႃႇႁိုင်။ ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ လႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇၵုသူဝ်ႇၽွၼ်းလီ ႁဵတ်းဢၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၽွၼ်းလီ ၵုသူဝ်ႇၽွၼ်းလီ မျႃႉထွင်မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸၢတ်ႈလႂ်ပၢၼ်လႂ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈတူၵ်းယၢပ်ႇတူၵ်းၽၢၼ် ယႃႇပေလႆႈတူၵ်းယၢပ်ႇတူၵ်းၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆးၵေႃႈ ႁႂ်ႈမီးတၢင်းယဵၼ်ငႄႈ မေႃၵူဝ်းၵႂၢႆႇတေႃႇပေႃႈတေႃႇမႄႈ ပေႃႈမႄႈၵေႃႈ မေႃပဵၼ်ၸွင်ႈၽိူၵ်ႇတီႈငၢမ်း မဵတ်ႉတႃႇတြႃး ၵျူဝ်းၸႃးမုင်းငမ်းပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၽၢၼ်ပေႃႈၽၢၼ်မႄႈ ယဝ်ႉၵေႃႈ ပေႃႈမႄႈမိူင်းတႆးၵေႃႈ ယႃႇပေလႆႈၽၢၼ်လုၵ်ႈၽၢၼ်လၢၼ် ၼႃႈၵၢၼ်လႄႈၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ၵူၼ်းလႄႈၵူၼ်းၼင်ႇၵၼ် ႁႂ်ႈယူႇလူၺ်ႈၵၼ်လႆႈ ယႃႇပေပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇၵၼ် မိူၼ်ၼင်ႇၵႂၢမ်းၸၢႆးလၢဝ်ပိူင်း ငရၢႆးလူင် 500 ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 21 ၶႃႈ လိူၼ်ႁူၺ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆး ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 7 ၶမ်ႈ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တႃႇတီႈတေႁပ်ႉၶၢမ်ႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ႁွမ်သိမ်းၵုသူဝ်ႇၽွၼ်းလီ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် ႁဵတ်းလႆႈ ၽူႈၼၼ်ႉၵေႃႈ တၵ်းတေလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ်ၽွၼ်းလီ ၼႂ်းၸၢတ်ႈၼႆႉၸၢတ်ႈၼႃႈ တေငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမႃးထိုင်လႆႈဢဝ် လၢႆးႁႆႈၵွင်မွင်းတႆး လေႃႇမုၼ်တူၼ်ၸႂ်ပၼ်ပီႈၼွင်ႉတႆးပႃးၼေႃႈ။ လိူၼ် 8 ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႄႈ ယိူင်းမၢႆပိူၼ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈ ႁူပ်ႉထူပ်းၺႃးဝၼ်းဢင်ႇၵႃႇ ပေႃးပဵၼ်လိူၼ် 8 ဢမ်ႇဝႃႈ 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ သေတႃႉၼႆၵေႃႈ ပိူၼ်ႈလႄႈၵၼ်ၶႃႈ။ ၽူႈမီးပၵ်းပိူင်ယိူင်းမၢႆ လူင်းမိုဝ်းႁဵတ်းႁႅၵ်ႈ ၼင်ႇႁိုဝ်တေလီတေမျၢတ်ႈ တေဢဝ်ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လိူၼ် 8 ႁူၺ်ႇ လိူၼ် 8 ၼႆႉၶႃႈၼေႃႈ ဝၼ်း 8 ပဵၼ်ဢင်ႇၵႃႇ ၵူၺ်းၼႃႇဝႃႈ ဝၼ်း 8 လိူၼ်လႂ်ၵေႃႈယဝ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈတေလူင်းမိုဝ်းႁဵတ်းႁႅၵ်ႈလႆႈၼၼ်ႉၵေႃႈ ပေႃးသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်း 8 ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်း 8 ၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝေႇၶၼႃႇ ယဝ်ႉၶႃႈ ႁဝ်းပဵၼ်ၵူၼ်းဢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 8 လူး ၸွင်ႇလႆႈ။ လိူၼ်လႂ်ပဵၼ်လိူၼ်မႃႉၶမ်း ႁဝ်းၶႃႈၶဝ် တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလီ ၵူဝ်းၵႂၢႆႇတႆႈလႆႈၶႃႈ ၼႂ်းဝၼ်းလီဝၼ်းထုၼ်း ၼင်ႇတီႈၶဝ် ပေႃႈၸေးလေးပၢၼ်ၵဝ်ႇ လႆႈၽိုၼ်ၽႄပျႃးၼႄ သပ်းလႅင်းၼႄပၼ် ၽိုၼ်ၽၢဝ်ႇပၼ် ၵူႈမိူဝ်ႈၵူႈဝၼ်းၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ ဢမ်ႇၸႂ်ႈသၢႆလမ် ဢမ်ႇၸႂ်ႈသၢႆပိၵ်ႉ ပီႈၼွင်ႉႁဝ်းၶႃႈ။ သၢႆပိုတ်ႇ သၢႆၽုၺ်ႇ သၢႆဢိုတ်းပႅတ်ႈတၢင်းတီႈပဵၼ်ဢၵုသူဝ်ႇဢပျၢတ်ႈၼၼ်ႉ သၢႆမႁႃႇမဵတ်ႉတႃႇယႂ်ႇလူင် ၸဵမ်မၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်း ၵူၼ်းၼႂ်းမိူင်းၵူၼ်းၼႆႉ ၵႂႃႇတၢင်းလႂ် ယူႇတီႈလႂ် ပႆတၢင်းလႂ် ယူႇၸွမ်းၽႂ်လႂ် မၼ်းတေမီးတၢင်းမဵတ်ႉတႃႇဢီးလူတေႃႇၵၼ်ၶႃႈ။ ၵူၼ်းလႄႈၵူၼ်းၼင်ႇၵၼ် ၸဵမ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မီးတၢင်းမဵတ်ႉတႃႇဢီးလူတေႃႇၵၼ် ထိုင်လႆႈႁွင်ႉဝႃႈ မႁႃႇမဵတ်ႉတႃႇယႂ်ႇလူင် ၼၼ်ႉၼေႃႈ။ မိူၼ်ၼင်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ ၸေႇတၼႃႇမၼ်း ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်း ၶႆႈၶျႃးတမ်း ဝိုတ်ႉဝိုဝ်ႈ ပိုလဵၼ်ႈသဵတ်ႈၸေႈ ၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ပဵၼ်ဝၼ်း 8 ၼႆႉ ပႅၵ်ႉသမ်ႉဝႃႈပဵၼ်ဝၼ်းၽိတ်ႈသေတႃႉၼႆၵေႃႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉၼေႃႈ။ တေလႆႈၵႂႃႇပုၵ်ႉၸေႃႇမႃးၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး တႃႇႁဝ်းတေလႆႈတႆႈဝၼ်းၶဝ်ႈဝႃႇ ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 29 ၼၼ်ႉၼေႃႈ။ ယဝ်ႉၵေႃႈ ၽွင်းယၢမ်းလိူၼ် 8 တုတိယမႂ်ႇ ဝၼ်းလႂ်တေၵူဝ်းၵႆႇတႆႈလႆႈ ၵမ်းတေသပ်းလႅင်းၼႄပၼ်ၶႃႈ။ ထွမ်ႇတဵဝ်းငဝ်းတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းသေၵမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးဝၼ်းဢင်ႇၵႃႇဝၼ်းၵၢၼ်း ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ဢမ်ႇလႄႇၵၼ်ၶႃႈ။ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၾႆး ဢမ်ႇလီတေၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း သိုဝ်ႉၺႃးဝၼ်း 8 သိုဝ်ႉၺႃးဝၼ်းဢင်ႇၵႃႇ တေၵိၼ်ၶဝ်ႈတႃႇလႂ်ၵေႃႈ မေႃမေးၵၼ်ယူႇတႃႇသေႇ ပၼ်တၢင်းၶီတၢင်းလိူတ်ႇၵၼ်မႆႈၵၼ်ယူႇတႃႇသေႇ ၼၼ်ႉၼႃႇ မၼ်းပဵၼ်ပုၼ်ႈၽွၼ်းလီ ပိူၼ်ႈထိုင်လႄႇၵၼ်ၶႃႈ။ ၸိူဝ်းၸႃႉၵျိူၵ်ႈၵေႃႈမီးဢႃႉ ပီႈၼွင်ႉႁဝ်းၶႃႈ တေၵိၼ်ၶဝ်ႈတႃႇလႂ် ပေႃးဢမ်ႇလႆႈမေႃးၵၼ်ၼႆ ၵိၼ်ဝၢၼ်ၵေႃႈမီး ၽူဝ်မေးၽိတ်းၵၼ်ယူႇတႃႇသေႇၵေႃႈမီး ဢၼ်ၼၼ်ႉမၼ်းပဵၼ်ၵူၼ်းၵမ်ဢေႇ ၵူၺ်းၼႃႇဝႃႈ ၵူၼ်းၵမ်ၼမ်ၼမ်ၼၼ်ႉ ပိူၼ်ႈဢမ်ႇၶႂ်ႈၼႆၶႃႈ ပိူၼ်ႈၶႂ်ႈႁႂ်ႈဢုပ်ႇဢုပ်ႇဢူဝ်းဢူဝ်းတိူင်ႇပၢင်ႇၵၼ်။ မိူဝ်ႈၼႆႉ သူၵႂႃႇႁဵတ်းၵၢၼ်ၸွင်ႇႁိူဝ်ႉၼႄႇ ၽၵ်းႁဝ်းႁဵတ်းဝႆႉတႃႇသူၼႆႉ ၸွင်ႇသူၵိၼ်ဝၢၼ်ၼႄႇ ၸွင်ႇသူမၵ်ႉၼႄႇ ၸႃႉၸိူဝ်းၼႆႉ ပေႃႈတင်းမႄႈ ယဝ်ႉၵေႃႈ ပေႃႈမႄႈလုၵ်ႈ ပိူၼ်ႈၼင်ႇႁိုဝ်တေလႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႈ ဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်း ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ် ၼင်ႇႁိုဝ်ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်တေဢမ်ႇၶႂ်ႈၽၢတ်ႇၶႂ်ႈယၢၼ်ပေႃႈတင်းမႄႈ၊ ၼင်ႇႁိုဝ်ပေႃႈမႄႈတေဢမ်ႇလႆႈၽၢၼ်လုၵ်ႈလၢၼ်။ ၸိူဝ်ႉၶိူဝ်းတႆးႁဝ်း ဢၼ်လႂ်လီဝႄႈ ဢၼ်လႂ်လီငိူင်ႉ ဢၼ်လႂ်လီပိုတ်ႇၽုၺ်ႇ ဢၼ်လႂ်လီသေႃႇသူၼ်း ႁႂ်ႈမီးတၢင်းႁတ်းႁၢၼ်ၼၼ်ႉ ပိူၼ်ႈပွင်ၵၢၼ်ၼပ်ႉယမ်သွၼ်ႇတွၵ်ႇ လိူၼ်မႂ်ႇလိူၼ်လွင်ႈ ဢႃႇၼႃႇၶွင်လိူၼ်လၢဝ် မီးၽွၼ်းလီၽွၼ်းႁၢႆႉ ၸဵမ်မိူဝ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ် ၸဵမ်မိူဝ်ႈႁဝ်းၶႃႈလႆႈတႄႇၼႃႈႁိူၼ်းတႃယေး ပဵၼ်ၽူဝ်ပဵၼ်မေး မီးဢုၵ်ႉၸႃႇပိၵ်ႉၸေး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ငိူင်ႉဝႄႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ ဢေႃႈ မၼ်းမူၺ်ႉလွင်ႈၸဝ်ႈမိူင်းၼႆလႄႈ မိူဝ်ႈၼႆႉ ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ႁဝ်းပဵၼ်ပေႃႈတင်းမႄႈ ပဵၼ်ႁူဝ်ပဝ်ႈ ပဵၼ်ပူႇၵႄႇပူႇၵၢင်ႉ ဢႃႇၼႃႇတေဢၢပ်ႈပၼ်လုၵ်ႈ ႁႂ်ႈလုၵ်ႈဢုပ်ႉပိူင်ႇၼႃႈႁိူၼ်း ဢုပ်ႉပိူင်ႇဢုၵ်ႉၸႃႇပိၵ်ႉၸေး ဢုပ်ႉပိူင်ႇၼႃႈဝၢၼ်ႈၵႂႃႇ မီးဢႃႈၶႃႈ။ ပႃးဢဝ်ၼႃႈဝၢၼ်ႈလူႉသုမ်းတိၵ်းတိၵ်းဢႃႈ ၵမ်းဢဝ်ၵူၼ်းမိူၵ်ႈၵူၼ်းလိူင်ႇၶဝ်ႈဝၢၼ်ႈမႃး ဢဝ်ယေႃးၵႃႇၶဝ်ႈဝၢၼ်ႈမႃး မႃးၸပ်းၵူၼ်းၼႂ်းဝၢၼ်ႈၼႂ်းၼႃး မႃးသေႃႇသူၼ်းႁႂ်ႈၵူၼ်းဝၢၼ်ႈၽႄၵၼ်ပဵၼ်ပွၵ်ႉပဵၼ်ၸွၵ်းပဵၼ်ၸဵင်ႇ ႁႂ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼေႃႈၼေႃႈ။ ပေႃးမၼ်းပဵၼ်ဝၼ်းမူၺ်ႉ လွင်ႈၸဝ်ႈမိူင်းပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸေႇတၼႃႇပူႇႁဝ်း ၼၢႆးႁဝ်း သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပိူၼ်ႈၼပ်ႉတွၵ်ႇသွၼ်ႇတွၵ်ႇဝႆႉပၼ်ၼႆ ၼင်ႇႁိုဝ်ၼႃႈဝၢၼ်ႈတေဢမ်ႇမီးတၢင်းယုပ်ႈယွမ်း ၼင်ႇႁိုဝ်တေၶိုၼ်ႈယႂ်ႇတူဝ်းတွၼ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်ႇၽႃႇၽႃႇတၢႆဝႃႈ ၵႂႃႇၵိတ်းတူၵ်းၽင်ႇႁိုၵ်းၽင်ႇႁူၺ်ႈဝႃႈ သိုဝ်ႉမႃးၸုပ်ႈလႂ်ၵေႃႈဢမ်ႇၽႄဝႃႈ မၼ်းပဵၼ်ၼင်ႇၼႆၶႃႈ။ ပၢႆဢမ်ႇပေႃးႁဵတ်းၵႂႃႇႁဵတ်းမႃး ၵမ်ႈၺႃးၽူႈမီးမိူၵ်ႈလိူင်ႇ ဢဝ်လၢၵ်ႈၼၢၵ်ႈမႃးငႃႇၵိၼ်လၢႆဢႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မွင်းတီႈမွင်းတၢင်းၼႆႉ ပေႃးဢီးလူပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈဢွၼ်ႁူဝ်ထူဝ်းၼႃႈၼႂ်းဝၢၼ်ႈ မႃးငႃႇၵိၼ် မႃးၸီႉမႃးၸူၼ် မႃးမၢပ်ႇဢဝ်ၼႂ်းဝၢၼ်ႈယဝ်ႉ ၵမ်းလိုၼ်းသုတ်း ၵူၼ်းၼႂ်းဝၢၼ်ႈၵေႃႈ တေလႆႈၵေႃႉဢိတ်းၵေႃႉဢွၼ်ႇ လႆႈယေႃႇပၼ်ၵေႃႉတီႈလႆႈတူၵ်းတၢင်းသုမ်း ၼၼ်ႉၼေႃႈ။ ပေႃးဢီးလူၼႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်တႅမ်ႈဝႆႉ ပဵၼ်တၢင်းၵျၢင်ႉလီၵမ်လီၶႃႈ။ မိူဝ်ႈၼႆႉ ၽီၵိၼ်ၵႂၢႆး ပီႈၼွင်ႉႁဝ်းၶႃႈၼေႃႈ ပဵၼ်ဝၼ်းမႁႃႇသလေႃးၵ ၽူႈလႂ်လႆႈတေလူင်းမိုဝ်းႁဵတ်းႁႅၵ်ႈ လွင်ႈတၢင်းတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေႁဵတ်းႁႂ်ႈၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ် မွင်းၵေႃႉၶၢၼ်ၸႂ်မႃးဢၢၼ်ႇႁူဝ်ပီမၼ်းၼေႃႈ ပီႈၼွင်ႉႁဝ်းၶႃႈ။ တူၵ်းတၢင်းၶၢၼ်ၸႂ် တေတၢႆဢမ်ႇတၢႆ တေႁၢႆဢမ်ႇႁၢႆ မၼ်းပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈယိူၼ်ႉဝႆႉၶႃႈ။ ၵွပ်ႈပိူဝ်ႈၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃးပဵၼ်ဝၼ်းႁူဝ်ၶဝ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းၽိတ်းသေတႃႉၼႆၵေႃႈ ပႅၵ်ႉသမ်ႉဝႃႈပဵၼ်ဝၼ်းတေႇဝီႇယၢမ်းသေတႃႉၼႆၵေႃႈ ဢမ်ႇပေႉလုၵ်ႈဝၼ်းၶႃႈ မိူဝ်ႈၼႆႉၼေႃႈ။ ၸိူဝ်းၸႃႉၵႂႃႇၽိတ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉၵေႃႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၶႃႈ။ မိူၼ်ၼင်ႇဝဵင်းၵဵင်းမႆႇၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူႈၵႆႇလႆႈတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပေႃးပဵၼ်တီႈၵၢၼ်တီႈၵျွင်းၼေႃႈ တီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈ မႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် ယဝ်ႉၵေႃႈ လၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပၢႆပေႃးၽြႃးပဵၼ်ၸဝ်ႈ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ ၵေႃႈၶိုင်ပွင်ပၼ်ယဝ်ႉ တီႈဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ ၵႂႃႇပုၵ်ႈၸေႃႇလႆႈ တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်းၶႃႈ။ ၸိူဝ်းၸႃႉတေတႆႈဝၼ်းၶဝ်ႈဝႃႇၼႆႉ ပိူၼ်ႈတေတႆႈၵၼ်ၼမ်ထူၼ်ႈဢေႃႈၶႃႈ။ ၶႄႇၶၢင် ယၢင်း တႆး ပလွင် ပဢူဝ်း ပိူၼ်ႈတေၸူဝ်းၵၼ်ပုၵ်ႈၸေႃႇၵူဝ်းၵႆႇတႆႈ တီႈပိူၼ်ႈလႆႈႁူပ်ႉထူပ်းထိုၵ်ႇၺႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၸိူဝ်းၸႃႉတိုၵ်ႉတေတႄႇၸႃႉၵူဝ်းၵႆႇတႆႈ ပိူၼ်ႈၵေႃႈတေတႄႇၵၼ်တင်းၼမ်ၶႃႈ။ ၸိူဝ်းၸႃႉၵျၢင်ႉၵမ်ၼပ်ႉယမ်မႃး ၶိုၼ်ႈယႂ်ႇတူဝ်းတွၼ်းယဝ်ႉ ၼင်ႇႁိုဝ်ပိူၼ်ႈတၢင်းၶိုၼ်ႈယႂ်ႇတူဝ်းတွၼ်း တၢင်းယူႇလီမၢၵ်ႈမီး ၵၢမ်ႇၸတႃႇဝႃႇသၼႃႇပိူၼ်ႈ ပိူၼ်ႈတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈၶိုင်ပွင်လႆႈပုၵ်ႈၸေႃႇၵူဝ်းၵႆႇတႆႈၵၼ် လိူၼ်သၢမ်ပတ်းႁႃႈပတ်း လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ပိူၼ်ႈၵႂႃႇပုၵ်ႈၸေႃႇၶွင်တႄႉတႄႉ မႃးတႆႈၵၼ်တႃႇသေႇ လမ်းပုၼ်း တၢင်းလမ်းပုၼ်း ပုၵ်ႈၸေႃႇလႆႈတီႈလဵဝ်ၶႃႈ။ ၼႂ်းၵႄႈၵၢင်ဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈဢေႃႈၼေႃႈ။ ၵႂႃႇပုၵ်ႉၸေႃႇတီႈၼႃႈၵျွင်းဝတ်ႉၽၼ်းတူၼ် တီႈဝၢၼ်ႈၽၼ်းတူၼ် တီႈမႄႈဝၢင်း တုင်ႇပီႇ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇမႄႈၼၢင်းၼူင်း ယူႇတီႈၼႃႈၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ၊ တီႈသႅင်ႇၶၢႆၶူဝ်းၵုၼ်ႇၼၼ်ႉၼေႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ ဝၢႆႇၼႃႈၶဝ်ႈၵျွင်း တေယူႇၽၢႆႇသၢႆႉမိုဝ်း ၼွၵ်ႈဝဵင်းၵျွင်းၶႃႈ။ ယဝ်ႉ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ၊ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတီႈမေႃႇ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈငဝ်းမၢၵ်ႇမူင်ႈ တီႈသႅင်ႇၶၢႆၶူဝ်းၵုၼ်ႇၼၼ်ႉၶႃႈ၊ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ၊ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ တီႈပိူၼ်ႈၶၢႆၶဝ်ႈၽၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 8 တုတိယမႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေႃႈၼႆႉၵႂႃႇ တေမီးဝၼ်းၵျႃႇသပတေး ဝၼ်းၽတ်း တီႈ 23 လိူၼ် 8 တုတိယမႂ်ႇ ၶိုၼ်ႈ 9 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸၼေႇ ဝၼ်းသဝ် တီႈ 25 လိူၼ် 8 တုတိယမႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၽူႈမီးတၢင်းပၢတ်ႈထၼႃႇ လူဝ်ႇလႅၵ်ႈလၢႆႈပိၼ်ႇလၢႆႈတၢင်းပဵၼ်ယူႇ လွင်ႈပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၼႆႉ ႁႂ်ႈလီသေဢွၼ်တၢင်းသေၵဝ်ႇ လႅၵ်ႈလၢႆႈႁႂ်ႈမၼ်း ပိၼ်ႇလၢႆႈတၢင်းတီႈလီၶိုၼ်ႈ ပိူၼ်ႈတေလႄႇၵၼ်ၵူဝ်းၵႆႇတႆႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 25 8 တုတိယမႂ်ႇ ၶိုၼ်ႈ 11 ၶမ်ႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 26 8 တုတိယမႂ်ႇ ၶိုၼ်ႈ 12 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 27 8 တုတိယမႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ၽူႈမီးတၢင်းၶေႉၶဵင်ႇ သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ တေလႆႈဢွင်ႇပေႉ မႅင်ႇယၢၼ်ႇ သူႇၽေးၶဵၼ်ဢၼ်ႇတရႄႇ ၸႃႉၸိူဝ်းၼႆႉ ပိူၼ်ႈတေတႆႈၵၼ် တၼင်းလႃႇ ဝၼ်းၸၼ် တီႈ 27 8 တုတိယမႂ်ႇ ၶိုၼ်ႈ 13 ၶမ်ႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ် 8 တုတိယ တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းၶဝ်ႈဝႃႇ ပီသႃႇသၼႃႇ 2569 ဝႃႇ ၵႂႃႇပဵၼ်ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 29 8 တုတိယမႂ်ႇ ၶိုၼ်ႈ 15 ၶမ်ႈ ဝၼ်းၶဝ်ႈဝႃႇ ပၢႆဢမ်ႇပေႃး ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵုတ်ႈ သၢႆမႁႃႇမႅတ်ႉတႃႇယႂ်ႇလူင် ၸဝ်ႈႁဝ်းၵႂႃႇၵျၢင်ႉလီၵမ်လီ ယူႇတီႈသၢႆလီၶွင်ၼမ်ႉပၢင်ႇလၢႆႇ ပေႃးထိုင်လိူၼ်မူၼ်း ႁူၺ်ႇလႂ်သိုဝ်ႈတၢင်းဝၼ်းပွၵ်ႈတႃႇႁူး ဝၼ်းပုတ်ႉ ၸိုဝ်ႈဝႃႈ ၽြႃးပဵၼ်ၸဝ်ႈဢုပၵုတ်ႈ ၸဝ်ႈႁဝ်းလႆႈဢွင်ႇမႅင်ႇၼႂ်းၸၼ်ႉဢရႁၼ်ႇတႃႇယဝ်ႉ ၸဝ်ႈႁဝ်းတေၵျႂႃႉလူင်းမႃးၵျွတ်ႈၵူၼ်းၼႂ်းမိူင်းၶူင်းၵၢင် တႃႇဝုၼ်ႇပုၼ်ႈၽွၼ်း ၽူႈလႆႈၵူဝ်းၵႂၢႆႇ သုတ်းတွင်ႉတိူင်ႇ ၵၢဝ်ႇထိုင်ၼႃႇမၸိုဝ်ႈသဵင် ၽြႃးပဵၼ်ၸဝ်ႈဢုပၵုတ်ႈၶႃႈ။ ဢုပၵုတ်ႈၸဝ်ႈႁဝ်း တေမျႃႉတေထွၵ်ႈမျွၵ်ႈပၼ်လႄႈ ၸိူဝ်ႉၸႃႉၵဵဝ်ႇၸႃႉတႃႇတီႈ တေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၼႂ်းဝၼ်းၶဝ်ႈဝႃႇ ပွၵ်ႈတႃႇႁူး ဝၼ်းပုတ်ႉ တီႈ 29 လီထုၼ်းတင်းဝၼ်း ၼႂ်းဝၼ်းၼၼ်ႉ ပီႈၼွင်ႉႁဝ်းၶႃႈ ႁဝ်းတေတႆႈၵၢင်ၼႂ် လူဝ်ႇၵႂႃႇၵျွင်းၵၢင်ၶမ်ႈ ၵေႃႈတႆႈၵၢင်ၼႂ် ႁဝ်းဢမ်ႇလႆႈယူႇၵၢင်ၼႂ် လူဝ်ႇၵႂႃႇၵျွင်း ႁဝ်းၵေႃႈတႆႈၵၢင်ၶမ်ႈ လႆႈလီၼႃႇ။ ဢဝ်လႅမ်ႈၸဵပ်းၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မႅတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ပေႃႈတၢင်းမႄႈ တၢင်းႁႃၵိၼ်ႁႃယမ်ႉ တၢင်းၶုၵ်းၶူၼ်ႉဝူၼ်ႉလႆႁဝ်း ၸၼ်တၢင်းႁူမ်ႇထိုင်တၢင်းတိၼ် ၸၼ်ႁူမ်ႇတၢင်းတိၼ် တၢင်းႁူဝ်ၵေႃႈဢမ်ႇလႆႈႁူမ်ႇ ၸိူဝ်းၼႆႉၼေႃႈ။ တၢင်းႁႃၵိၼ်ႁႃယမ်ႉ ၸေႉၸုင်ႇပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇတူဝ်ႁဝ်းၼႆႉ တၢင်းပူႇတၢင်းမေး တၢင်းလုၵ်ႈတၢင်းလၢင်းၼႆႉ ပိင်ႇၺႃႇသီႇ တၢင်းႁူႉတၢင်းမေႃ ဢမ်ႇပေႃးလႅတ်းပေႃးသႅဝ်းၼႆႉ ၸႃႉၸိူဝ်းၼႆႉ ၵၢမ်ႇၸတႃႇဝႃႇသၼႃႇ ဢမ်ႇပေႃးၶႂ်ႈလီၼႆႉ ဢမ်ႇႁိူဝ်ႈႁိူင်းပိူင်းသႂ်ၼႆႉ တူၵ်းတၢင်းလူႉတၢင်းသုမ်းၼႆႉ ၺႃးပိူၼ်ႈပႅတ်ႉပိူၼ်ႈလႅၼ်ၼႆႉ ၺႃးပိူၼ်ႈ ႁုပ်ႈသိမ်းဢဝ်လၢႆလၢႆၼႆႉ ယႃႉတဝ်ႈၵဝ်းတေႃႇၼႃႈႁိူၼ်းတႃယေးၼႆႉ ၸႃႉၸိူဝ်းၼႆႉ မိူၼ်ၼင်ႇမွင်ၵေႃႉ ဢမ်ႇလႆႈလူလွမ်လုမ်းလႃး ၵႂႃႇတီႈၼၼ်ႈတီႈၼႆႈ ၵႂႃႇၺႃးၸူၼ်ပူႇပႃႇ ၸီႉဢဝ်ၸူၼ်ဢဝ် ထုပ်ႉပေႃႉႁႅမ်ငႅၼ်းဝႃႈ လႆႈသုမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ လႆႈသုမ်းလိူတ်ႈသုမ်းၼိူဝ်ႉဝႃႈ ၸႃႉၸိူဝ်းၼႆႉ။ ပေႃးႁဝ်းလႆႈၵူဝ်းၵႂၢႆႇၼႆႉ ႁဝ်းတေဢမ်ႇပဵၼ်ၽူႈတီႈမီးၵၢမ်ႇႁၢႆႉ ႁဝ်းတေဢမ်ႇလႆႈၵႂႃႇယူႇၼႂ်းၵႄႈၵၢင် လွင်ႈထုပ်ႉပေႃႉႁႅမ်ငႅၼ်း လွင်ႈမၢပ်ႇမႂ်ႇ လွင်ႈတၢင်းလူႉတၢင်းသုမ်း ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း လိူၼ်လပ်းၵေႃႈတႆႈပႅတ်ႈ လိူၼ်မႂ်ႇလိူၼ်မူၼ်းမႃးၵေႃႈ လႆႈၵူဝ်းၵႂၢႆႇတႆႈထွင်ႇ ပိူင်ပၼ်ၵၢမ်ႇၸတႃႇ ၼင်ႇႁိုဝ်ဝႃႇသၼႃႇႁဝ်း တေဢမ်ႇပႃးဢဝ်ႁဝ်းၵႂႃႇယူႇၼႂ်းၵႄႈၵၢင် တီႈမၼ်းမီးတၢင်းတုၵ်ႉၶယၢပ်ႇၵိၼ်း တီႈမၼ်းမီးတၢင်းလူႉသုမ်း တီႈမၼ်းလူဝ်ႇလႆႈႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ် တီႈမၼ်းလူဝ်ႇထုပ်ႉပေႃႉႁႅမ်ငႅၼ်း မၢပ်ႇမႂ်ႇငိတ်ႈဢဝ်ၵၼ် ႁဝ်းတေဢမ်ႇလႆႈယူႇၼႂ်းၵႄႈၵၢင်ၼၼ်ႉ ပိူၼ်ႈထိုင်လႄႇၵၼ် ၵျၢင်ႉလီၵမ်လီ ပေႃးၸိူင်ႉၼင်ႇၼၼ် ဝၼ်းလိူၼ်ပႅတ်ႇမူၼ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ႁဝ်းၽူႈပဵၼ်ပေႃႈပဵၼ်မႄႈ ပၼ်တၢင်းဢယေးယႂ်ႇလွင်ႈၼႆႉ ႁႂ်ႈလီလီၶႃႈ။ တႃႇတူဝ်ႁဝ်းၵေႃႈယဝ်ႉ ပေႃႈတင်းမႄႈၵေႃႈယဝ်ႉ ႁဝ်းတေဢမ်ႇလႆႈတူၵ်းတၢင်းၶၢၼ်ၸႂ်ၶႃႈ။ ဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ မိူဝ်ႈၼႆႉမိူဝ်ႈၽုၵ်ႈ မွင်လွင်ႈမွင်မဵဝ်း မၼ်းပႆႇပဵၼ်ႁင်ၶႃႈ။ မွင်ၵေႃႉတိုၵ်ႉႁဵတ်းဝႆႉထႃႈမိူဝ်ႈၼႆႉ လိူၼ်တၢင်းၼႃႈပီတၢင်းၼႃႈၵေႃႈ တၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီဢႃႉ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ ပိူၼ်ႈၶဝ်ႈမိူင်းထႆးမႃး မီးၶူဝ်းလဵင်းၵေႃႈ ၸုမ်ႇၸုမ်ႇ ပေႃႈၸေးလေး ဢလူဝ်း ပေႃးဢမ်ႇႁတ်းယူႇၸမ်ပိူၼ်ႈဢႃႉ ဢၢႆတူဝ် ပေႃးတူႇပေႃးၼဝ်ႈဢႃႉၶႃႈ။ မွင်ပွၵ်ႈၼႆႉၵေႃႈ လႆႈလၢႆႈၵၼ်သၵ်းၶူဝ်းလဵင်းဢဝ် ၽိူဝ်ႇၽိူဝ်ႇတေလႆႈမႃးၼုင်ႈ မီးၶူဝ်းလဵင်းၸုမ်ႇလဵဝ်ၶႃႈ ၽူဝ်ၸုမ်ႇမေးၸုမ်ႇ ပၢႆႈဢွၵ်ႇႁိူၼ်းမႃး လႅၼ်ႈပၢႆႈ ပိူၼ်ႈလိုပ်ႈလမ်းၵဵၼ် မိူၼ်ၼင်ႇပဵၼ်ၵူၼ်းၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈလဵဝ်တူၺ်းဢဝ်ၶႃႈ ပေႃးလႆႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ လႆႈမီးမၢၵ်ႇဢွၵ်းဢေႃ ၵၢမ်ႇၸတႃႇဝႃႇသၼႃႇၼၼ်ႉ လႆႈမႃးႁဵတ်းႁႂ်ႈပိင်ႇၺႃႇသီႇ တၢင်းႁူႉတၢင်းမေႃ လႆႈမီးတၢင်းႁိူဝ်ႈလႅင်း ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် ပေႃႇမႃးၼႂ်းၵႄႈၵၢင်တၢင်းၶူႈၶူၼ်ႉဝူၼ်ႉလႆႈ လႆႈၵူဝ်းၵၢႆႇမႃး 8 ပီပၢႆဢေႃႈ ပေႃႈၸေးလေး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပုၵ်ႉၸေႃႇတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလဵၵ်းဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼေႃႈ။ ၸိူဝ်းၸႃႉယူႇယၢၼ်ၵႆၶႃႈ ၼႅတ်ႈႁၢင်ႈႁႅၼ်းၶႃႈၼႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈ မွင်ၵေႃႉ ပေႃးလိူၼ်မူၼ်းၸင်ႇၵွႆႈၵႂႃႇ ၵႂႃႇယဝ်ႉ ၵူဝ်ဢမ်ႇတၼ်းၶိုတ်းပိူၼ်ႈ ၵႂႃႇယဝ်ႉ ၼႆႉ ၵူဝ်တဵၼ်းမူတ်းပႅတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မွင်တီႈမွင်တၢင်း ၵူၼ်းဢိပ်းၵူၼ်းၵိုၼ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃ ႁူၺ်ႈၽႃ ၵွင်းမုင်းမိူင်း မႃးပုၵ်ႉၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ တီႈၼွင်ႉယိင်းသၢဝ်ၶမ်းၽူင်း မီးမၢႆၽူင်း တွႆႇသၢႆမၢႆၽူင်း ၶိၼ်ၵၼ်ၶႃႈ။ ယဝ်ႉ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်းမိူင်း မႃးၼႂ်းဝဵင်းပၢင်မၢၵ်ႇၽႃလႆႈၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႉၸေႃႇလႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်းမႄႈတႅင်ၶႃႈၼေႃႈ ၶိုင်ပွင်ပၼ်ယဝ်ႉၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈမႄႈတႅင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူဝ်ၵၢတ်ႇမႄႈမႃးလႆး ၸပ်းၵၼ်တင်းၸဝ်ႈမိူင်းမႄႈမႃးလႆး တီႈတၢင်းငွၵ်ႈ တီႈငဝ်ႈမႆႉလူင် ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီ ပေႃႈၸေးလေး ဢမ်ႇလီႁဵတ်းဢီႈသင်ၶႃႈ။ ယွၼ်းလိူဝ်ၵႅပ်ႈၼိုင်ႈၶႃႈ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈ။ ဢေႃႈ ဝႃႈႁိုဝ်။ ဢၼ်ၼႆႉ ပေႃႈ ပေႃႈၸေးလေးၶႃႈၼေႃႈ။ ၸႂ်ႈယဝ်ႉၶႃႈ ဝႃႈႁိုဝ်။ ၶႃႈ ဢၼ် ၶႃႈဝႃႈ ၵူၼ်းဢၼ်ၼႂ်းလိူၼ်ၼႆႉၼႆႉ တေဢဝ်လူတ်ႉလႆႈဝၼ်းလႂ် ဝၼ်းလႂ်တေပဵၼ်ဝၼ်းလီၶႃႈ ဝႃႈၼႆၼႆႉ။ ၵူၼ်းဝၼ်းသင်လႃႇလုၵ်ႈ။ ဢၼ်တီႈတေသိုဝ်ႉပၼ်လုၵ်ႈသၢဝ် လုၵ်ႈသၢဝ်ၼႆႉပဵၼ်ၵူၼ်းဝၼ်းႁဝ်းၼႃႇလုၵ်ႈ ဝၼ်းၽတ်း ဝၼ်းၽတ်းၸဝ်ႈ။ ဝၼ်းၽတ်းၼေႃႈ ပႆႇမီးၼႃႈႁိူၼ်းၼေႃႈ။ ပႆႇမီးၶႃႈ။ ဝၼ်းၽတ်း ပေႃႈတင်းမႄႈမၼ်းဝၼ်းသင်လႃႇ။ မႄႈမၼ်းၼၼ်ႉဝၼ်းဢင်းၵၢၼ်း ပေႃႈမၼ်းၼၼ်ႉဝၼ်းတိတ်ႉ။ ဢလူဝ်း ၶိုၵ်ႉၼႃႇ ၶႅမ်ႉၼႃႇၼေႃႈ။ ဢေႃႈ ဢၼ်ၵႃႈ သိုဝ်ႉလႆႈ သိုဝ်ႉဝၼ်းသွၵ်ႈၵျႃႇ ဝၼ်းသုၵ်းတီႈ 24 ၼႆႉၼႃႇ ၼႃႈႁိူၼ်းၼႆႉ ၸႂ်ႉသီလႅင်ယူဝ်းယူဝ်း ၶႅမ်ႉၼႃႇ။ သီလႅင်ယူဝ်းယူဝ်းၼေႃႈ။ ဢေႃႈၶႃႈ ဢေႃႈၶႃႈ သိုဝ်ႉဝၼ်းတီႈ 24 သွၵ်ႈၵျႃႇ ဝၼ်းသုၵ်းတီႈ 24 ၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢၼ်ၼႆႉၼႆႉ ယူႇၵႃႈၼႆႉၼႆႉၵူၺ်းၶႃႈ ယူႇမႄႈဝၢင်းၼႆႉဢေႃႈ။ မႄႈဝၢင်း မႄႈဝၢင်း ၵႂႃႇပုၵ်ႉၸေႃႇတဵၼ်းတီႈလႂ် ပီႈၼွင်ႉမႄႈဝၢင်းၼႆႉ။ ဢၼ်ဝၼ်းၼၼ်ႉၼႆႉ မိူဝ်ႈဢဝ်တီႈပေႃႈၸေးလေးၵေႃႈဢေႃႈ။ တီႈဝဵင်းၶုမ်ၵမ်းၼႆႉ။ ဢေႃႈ။ ၼၼ်ႉၼႃႇ ပုၵ်ႉၸေႃႇတႆႈတဵၼ်းပၼ်ပႃးႁေၼႃႇ ဝၼ်းတီႈဢွၵ်ႇလူတ်ႉၼၼ်ႉၼႃႇ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ဢၼ်ႁဝ်းၶႃႈၼႆႉ ၸႃႇတိပၢင်လူင်ဢေႃႈ။ ဢေႃႈ ပီႈၼွင်ႉတႆးဝဵင်းႁႃႉ။ ဢမ်ႇၸႂ်ႈၶႃႈ ႁဝ်းပဵၼ်ဝၢၼ်ႈၼွၵ်ႈဢေႃႈ။ ႁဝ်းပဵၼ်မိူဝ်းၵႂႃႇတၢင်းလွႆၶူးၽၵ်းၽဵတ်ႉၼၼ်ႉၼႃႇၼႆႉ တႄႇဝႃႈ မိူဝ်ႈလဵဝ်ၼႆႉ မႃးမီးဝၢၼ်ႈၵျွင်း လူင်းမႃးမီးၼႂ်းၵူင်ပၢင်ႇ တႄႇမိူဝ်ႈပီမၢၼ်ႈႁေႃၼႆႉၼေႃႈ။ ၺႃးပိူၼ်ႈႁေႃႈမႃးၼႄႇ။ ဢေႃႈ ၺႃးမၢၼ်ႈလိုပ်ႈမႃးၼၼ်ႉၼႃႇ။ လိုပ်ႈၵႂႃႇလိုပ်ႈမႃး လၼ်ႇမႃးၽႅဝ်မိူင်းထႆး မိူင်းထႆးၼႆႉၼေႃႈ။ ဢေႃႈ လိုပ်ႈၵႂႃႇလိုပ်ႈမႃး မႃးၽုတ်းမိူင်းထႆးၼႆႉ။ ဢိူဝ်ႈ လဵဝ်ဝႃႈ လဵဝ်ဝႃႈ ၵေႃႇတင်ႈပုၵ်းတင်ႈမိူင်းထႆးၼႆႉ ယူႇလီမၢၵ်ႈမီးၵၼ်လႃႈၼႃႇ။ ဢေႃႈၶႃႈ။ ဢေႃႈ မႂ်ႇသုင် ယိၼ်းလီ မႂ်ႇသုင်လုၵ်ႈ။ ဢေႃႈၶႃႈ။ ဢေႃႈၶႃႈ။ ၶႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႃႈ ၶႂ်ႈႁဵၼ်းထၢမ်ဝႃႈ ၶႃႈတေသိုဝ်ႉတီႈလိၼ် မႅၼ်ႈဝၼ်းလႂ်ၶႃႈၼၼ်ႉ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၵိူတ်ႇဝၼ်းသုၵ်းဢေႃႈ။ သွၵ်ႈၵျႃႇဝၼ်းသုၵ်းၼႆၼေႃႈ။ မေးလူး။ ဢေႃႈ။ မေးႁဝ်းၵိူတ်ႇဝၼ်းသင်လုၵ်ႈ။ ပႆႇမီးမေးႁႃႉ။ ပႆႇမီးမေး မၢဝ်ႇၸႅတ်ႈၸႅတ်ႈ ၸူဝ်ႈပႅတ်ႈမႃး ပႆႇဢဝ်ၽႂ်ၼႄႇ။ ဢေႃႈ။ ပႅတ်ႈမႃးလၢႆၵေႃႉလႃႇ။ ၵေႃႉလဵဝ်ဢေႃႈ။ ဢိူဝ်ႈ ၼၼ်ႉၼႃႇ ၼၼ်ႉ ယဝ်ႉၵေႃႈ တေသိုဝ်ႉတၢင်းလႂ်လႃႇလုၵ်ႈ။ တၢင်းမႄႈႁဝ်းၶႃႈဢေႃႈ။ ဢမ်ႇၸႂ်ႈ တေသိုဝ်ႉတၢင်းလႂ် ၵဵင်းမႆႇ ၵုင်းထဵပ်ႈ တီႈလႂ်လုၵ်ႈ။ တီႈၵဵင်းမႆႇဢေႃႈ။ ဢေႃႈ သိုဝ်ႉၵဵင်းမႆႇ သိုဝ်ႉဝၼ်းထီႉ 24 လႆႈၼႃႇလုၵ်ႈၼႃႇ။ ဢေႃႈ။ ဝၼ်းသွၵ်ႈၵျႃႇ ဝၼ်းသုၵ်းထီႉ 24 ၼေႃႈ။ လုၵ်ႈၵိူတ်ႇဝၼ်းသွၵ်ႈၵျႃႇ ဝၼ်းသုၵ်းၼေႃႈ။ မႄႈႁဝ်းၵိူတ်ႇဝၼ်းသင်လႃႇ။ မႄႈၵိူတ်ႇဝၼ်းသင်မႄႈ။ ဝၼ်းပုတ်ႉထႁူးႁဝ်းဢႃႈ။ ဢိူဝ်ႈ လႆႈ လႆႈ သိုဝ်ႉဝၼ်းၼၼ်ႉၼႃႇ။ ယူႇတၢင်းလႂ်လႃႇ ၵဵင်းမႆႇၼႆႉလုၵ်ႈ။ ယူႇတၢင်းသႃရပီၼႆႉဢေႃႈ။ ဢေႃႈ သႃရပီ ၸႃႇတိမိူင်းလႂ်လႃႇလုၵ်ႈ။ မိူင်းၼၢႆးဢေႃႈ။ မိူင်းၼၢႆး ပွၵ်ႉလႂ်။ ပွၵ်ႉလွႆဝႄႈႁႃႉ။ ဢေႃႈ ပီႈၼွင်ႉလွႆဝႄႈ လၢတ်ႈၵႂၢမ်းမၢၼ်ႈလႆႈၼေႃႈ လွႆဝႄႈၼႆႉၼေႃႈ။ လႆႈဢိတ်းဢိတ်းႁႃႉ။ လႆႈဢိတ်းဢိတ်းၵူၺ်း မွၵ်ႈဢိုပ်းၶဝ်ႈၼႆႉၼေႃႈ။ ဢေႃႈ ဢေႃႈ။ ၸဝ်ႈၶႃႈ ၽုၵ်ႇၸွတ်ႇတဵၼ်းတီႈလႂ်လႃႇလုၵ်ႈ သႃရပီ။ တီႈဝၢၼ်ႈၵၢင်ၼႆႉဢေႃႈ တီႈၶူဝ်ပွၼ်ႉၼႆႉဢေႃႈ။ ၶူဝ်ပွၼ်ႉ ၽုၵ်ႇၸွတ်ႇတီႈဝဵင်းၵုမ်ၵၢမ်ၼၼ်ႉၼႃႇ။ ဢေႃႈ မႅၼ်ႈၼႃႇႁႃႉ။ ဢိူဝ်ႈ လႆႈ လႆႈ ယူႇလီမၢၵ်ႈမီး ဝၼ်းၼၼ်ႉၵေႃႈ တႆႈတဵၼ်းပႃးၼႃႇလုၵ်ႈၼႃႇ။ ဢေႃႈ ဢေႃႈ။ ဢိူဝ်ႈ မႂ်ႇသုင် ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်းတွၼ်း ၶတ်းၸႂ်ၼႃႇလုၵ်ႈ။ ၶႃႈၽူမ် ၶႃႈ။ မႂ်ႇသုင် မႂ်ႇသုင် ယိၼ်းလီလုၵ်ႈ။ ၶႃႈၽူမ်။ မႂ်ႇသုင်ၶႃႈ ပေႃႈၶႃႈ။ ဢၼ် ဢိူဝ်ႈ ပေႃႈၶႃႈလုၵ်ႈ။ တေၽုၵ်ႇၼႃႈ ဝၼ်းထီႉ 24 ၼႆႉ လီဝႃႈပေႃႈ။ ၶႅမ်ႉ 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 လႆႈလီၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ၵေႃႈပဵၼ် လၢတ်ႈ လုၵ်ႈဝၼ်းၼင်ႇၵၼ်ၶႃႈ။ ဢလူဝ်း ၼၢမ်ႇထွၵ်ႈ ၼၢမ်ႇထွၵ်ႈႁဝ်းပႃး လုၵ်ႈဝၼ်းထွၵ်ႈႁဝ်းပႃးၼႃႇ။ ဢိူဝ်ႈ တီႈဢၼ်ၶႃႈလုၵ်ႈထၢမ်ပေႃႈဝႃႈ ဝၢၼ်ႇၵႃႈဝၼ်းလႂ်ၼႆ ပေႃႈမွၵ်ႇဝႃႈ ဝၼ်းၼၼ်ႉဝၼ်းသုၵ်းဢႃႈ။ ယွၼ်ႉမိူဝ်ႈလဵဝ်တေသွမ်ႈမႃးၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ လီလၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မိူဝ်ႈလဵဝ်ၵႂႃႇပုၵ်ႉၸွတ်ႇတဵၼ်းတီႈလႂ်လႃႇ။ တဵၼ်းတီႈသၼ်သၢႆးပုၺ်ႇယီႇၶႃႈ။ ၵႂႃႇ ဢေႃႈ သၼ်သၢႆးၽၵ်းႁီႉ သၼ်သၢႆးၽၵ်းႁီႉ။ ဢေႃႈၶႃႈ။ ပႃႈဢူႈလႆးၼေႃႈ။ လုင်းဝူင်းၶႃႈ။ ဢိူဝ်ႈ လႆႈ လႆႈ ယူႇလီမၢၵ်ႈမီးလုၵ်ႈ။ ဢဝ်လႆႈ 10 ပီပၢႆယဝ်ႉပေႃႈ။ ဢိူဝ်ႈ လီ ၸူမ်းၸွမ်းလုၵ်ႈ ႁဵတ်းတေႃႇၵေႃႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢၼ်ၸဵမ်ၸိၼ်ၵၼ်လႆႈယဝ်ႉၸၢႆးဢိူၺ်း ၸၢင်ႈထၢင်ႇလွင်ႈယိင်းၸၢႆး ပိူဝ်ႈမီးၵေႃႉယုမ်ႇယမ်ၵၼ်ၸႂ် တေၸၢင်ႈႁဵတ်းႁိုဝ် ဝၢင်းၶွင်ပၼ်လႃႈၸၢႆးဢိူၺ်း။ ၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃးၶႃႈၼေႃႈ။ ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း လႆႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇတေႃႇၵၼ်သေတႃႉၼႆၵေႃႈ ဢမ်ႇပွင်ႇၸႅင်ႈလႅင်း ၼႂ်းလွင်ႈတၢင်းပၢႆးဝူၼ်ႉ တၢင်းႁဵတ်းတၢင်းသၢင်ႈပွင် ၵူၼ်းလႄႈၵူၼ်းၼင်ႇၵၼ်သေတႃႉၼႆၵေႃႈ ၼမ်ႉၵႂၢမ်းၼၢင်းမုၼ်မိူင်းၵေႃႈ လႆႈလၢတ်ႈဝႆႉပၼ်ဝႃႈ ဝၢင်းၶႂၢင်းပၼ်လႃႈ တေပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်လူးၼေႃႈ။ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈလႆႈတႅမ်ႈၵိုၵ်းဝႆႉၼႂ်းပပ်ႉလိၵ်ႈပပ်ႉလၢႆး ပိူၼ်ႈၵေႃႈတေသင်ႇသွၼ်သုင်မႃး ဢေႃးဝႃႇတ ပဵၼ်ပျၢတ်ႈသၼႃႇတြႃး ဢေႃးဝႃႇတတြႃး ၵဵဝ်ႇၸႃႇတႅမ်ႈတၢင်ႇဝႆႉပၼ်လုၵ်ႈလၢၼ်ပီႈၼွင်ႉတႆးယူႇလူး။ ၵႂၢမ်းမိူဝ်ႈၵွၼ်ႇ ပီႈၼွင်ႉတႆးႁဝ်း ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇၶႃႈ ပိူၼ်ႈၵေႃႈလၢတ်ႈဝႆႉဝႃႈ တေယၢင်ႈၵေႃႈႁႂ်ႈတူၺ်းတိၼ်ၼႃႇလုၵ်ႈ၊ တေၵိၼ်ၵေႃႈႁႂ်ႈတူၺ်းတွင်ႉ၊ တေပွင်ႉၵေႃႈႁႂ်ႈတူၺ်းတူဝ်၊ တေၶူဝ်ၵေႃႈႁႂ်ႈတူၺ်းႁၢင်ႈ။ ပေႃးတေၼင်ႈ ပိူၼ်ႈႁႂ်ႈပတ်းၽုၼ်ႇမုၵ်ႉ၊ ပေႃးတေလုၵ်ႉ ပိူၼ်ႈႁႂ်ႈတူၺ်းၶႃ၊ ပေႃးတေလႃႇလူး ႁႂ်ႈဝႄႈၵႂၢမ်းမိူၵ်ႈၵႂၢမ်းလိူင်ႇၶႃႈ။ မွင်ၵေႃႉၸႂ်လမ်ႁင်းၽူဝ် ၸႂ်လမ်ႁင်းမေး၊ ၽူဝ်မေးၸႂ်လမ်ႁင်းလုၵ်ႈလၢင်း၊ လႃႈလီၵိၼ်လႃႇထႃႈပွင်ႉၼႂ်းတၢင်းတီႈလီ မၼ်းတေပဵၼ်ပုၼ်ႈၽွၼ်းလီ။ ပေႃးလႆႈလႃႇၼႂ်းတၢင်းတီႈဢမ်ႇလီယဝ်ႉ ၵမ်းလိုၼ်းသုတ်းမႃး ႁဝ်းတေၸႂ်လဵၵ်ႉၶေႃးၶူမ်ၶႃႈ။ မွင်ၵေႃႉၵိၼ်လႃႇထႃႈ ႁႂ်ႈလုၵ်ႈလၢင်းၵႂႃႇတူၵ်းယၢပ်ႇတူၵ်းၵိၼ်း တူၵ်းယၢပ်ႇတူၵ်းၽၢၼ်။ ၵႂၢမ်းတီႈႁဝ်းတေလၢတ်ႈတေႃႇလုၵ်ႈလၢၼ် ဢမ်ႇလူဝ်ႇလႆႈမီး တီႈမၼ်းပဵၼ်ၵႂၢမ်းၸႃႉ တီႈမၼ်းပဵၼ်ၵႂၢမ်းၶီ တီႈမၼ်းတေဢမ်ႇပဵၼ်ပုၼ်ႈၽွၼ်းလီတေႃႇပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ။ ၸႂ်လမ်တၢၼ်ႇလႂ်ၵေႃႈယဝ်ႉၶႃႈ တၢင်းပဵၼ်ၽူႈယႂ်ႇၵူၼ်းလူင် ပဵၼ်ပေႃႈတၢင်းမႄႈဢၼ်ဝႃႈၼၼ်ႉ ပဵၼ်သြႃႇသမႃးဢၼ်ဝႃႈၼၼ်ႉ မွင်ပွၵ်ႈႁဝ်းၵေႃႈတေလႆႈပဵၼ်ၵူၼ်းႁူၼူၵ်ႇႁေၽၢႆ တေပဵၼ်ၵူၼ်းတႃမွတ်ႇႁေၽၢႆ မၼ်းၵေႃႈတၵ်းတေလႆႈမီးၶႃႈ။ မၼ်းပဵၼ်ၼင်ႇၼႆ ၼင်ႇႁိုဝ်လုၵ်ႈဢွၼ်ႇတႆး တေလႆႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ။ ၵူၺ်းၼႃႇဝႃႈ ၽိတ်းဢိတ်းဢွၼ်ႇ ၵေႃႈတေႁႅမ်မိူဝ်းပႅတ်ႈ၊ ၽိတ်းၼႆၼႆႉ ၵေႃႈတေၺွပ်းတီႉမႂ်း ဢဝ်သႂ်ႇၼႂ်းထွင်ႇၼႂ်းၶွၵ်ႈ ဢမ်ႇၸႂ်ႈၶႃႈ ၵူၼ်းႁဝ်း။ တုမ်ႉယမ်ႉတမ်ႈတူၺ်းဢဝ်ၶႃႈလႃႈၼေႃႈ။ လိၼ်ႉယူႇၼႂ်းသူပ်းႁဝ်း ၶဵဝ်ႈႁဝ်းတင်းၶူပ်းသႂ်ႇ မၼ်းပဵၼ်ၼင်ႇၼႆၶႃႈ။ ပဵၼ်ပေႃႈတင်းမႄႈ မႄႈပဵၼ်ၽူဝ်လႄႈမေး မေးလႄႈၽူဝ်ၵၼ်ၵေႃႈယဝ်ႉ မၼ်းတေမီးလွင်ႈတီႈတေတုမ်ႉတိူဝ်ႉသႂ်ႇၵၼ် ဢိတ်းဢိတ်းဢွၼ်ႇဢွၼ်ႇ ၶႂၢင်ႉၽႃႇတေႃႇၵၼ်ၵေႃႈ တေပဵၼ်ပုၼ်ႈၽွၼ်းလီၶႃႈ။ ၶႂၢင်ႉၽႃႇပၼ်လႃႈ ဝၢင်းၶႂၢင်ႉပၼ်လႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ပုၵ်ႈၸေႃႇလႆႈ တီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇပုၵ်ႈၸေႃႇလႆႈ တီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉဝၢၼ်ႈမိူင်းမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇပုၵ်ႈၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်ပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉၵေႃႈ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈဢေႃႈ။ မုင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸွပ်ႇၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸွပ်ႇၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တေႇၸႃႇဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃး ၵႃႇထႃႇမီးတင်းတူဝ်တႅမ်ႈလႄႈ တူဝ်ၵျုၵ်ႉတူဝ်မုၼ်ၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈတေလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈ ၽွင်းယၢမ်းပၢၼ်ပဵၼ်ၵူၼ်းႁဝ်း မိူဝ်ႈၽွင်းယၢမ်းၵဵဝ်ႇဢိူၼ်ၵဵဝ်ႇပိူဝ်ႉ ၶေႃႈဢိူၼ်ၶေႃႈပိူဝ်ႉၼႄႇ ဢမ်ႇၼၼ် ၸႃႇတႃႇႁဝ်းဢမ်ႇလီၼႄႇ တူၵ်းတၢင်းလူႉတၢင်းသုမ်းၼႄႇ ၺႃးပိူၼ်ႈမၢပ်ႇမႂ်ငိတ်ႈဢဝ်ႁဝ်းၼႄႇ ၸႃႉၸိူဝ်းၼႆႉၶႃႈ ပိူၼ်ႈလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈၼႃႇ။ ဢမ်ႇမီးၸူၵ်ႈမီးလၢပ်ႈၵေႃႈ ပိူၼ်ႈလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈ။ မွင်ပွၵ်ႈႁဵတ်းမႃးႁႃလႆႈ ငိုၼ်းၶမ်းပေႃးဢမ်ႇတၼ်းလႆႈ ဢဝ်ၶဝ်ႈၼႂ်းထူင်ၼႂ်းထွင် ပေႃးႁူမ်ႇပွင်ၵေႃႈဢမ်ႇလႆႈ ငိုၼ်းၶမ်းပေႃးဢမ်ႇထိုင်ႁိူၼ်းထိုင်ယေးႁေ ပွၵ်ႈလႆႈမႃးပၢတ်ႇလႂ်ၵေႃႈ မႃးဝႄႈၸၢႆႇၸွမ်းၵၢတ်ႇတီႈၼၼ်ႈတီႈၼႆႈ ငိုၼ်းၶမ်းပေႃးဢမ်ႇလႆႈ ထူင်ထွင်ပေႃးဢမ်ႇလႆႈ ၼွၼ်းၵွတ်ႇဢုၼ်ႇႁေ ပွၵ်ႈ ၸႃႉၸိူဝ်းၼႆႉၶႃႈ ပိူၼ်ႈလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈၼႃႇ။ ၵႂႃႇတၢင်းလႂ်ပႆတၢင်းလႂ် ဢမ်ႇမီးၸူၵ်ႈမီးလၢပ်ႈႁေ ပွၵ်ႈ ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈၼႃႇ။ ပၢႆဢမ်ႇပေႃးၸိူဝ်းၸႃႉပဵၼ်ယေႃးၵႃႇ တူၵ်းတၢင်းၶၢၼ်ၸႂ်ၼႆၶႃႈ။ ၽိတ်းပိူင်ႈႁိူင်းၵိူင်းၼႂ်း ၵႃႇယၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈ ပၢၼ်ပဵၼ်ၵူၼ်းတၢင်းတီႈဢမ်ႇလီ လႆႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ ဢမ်ႇႁႂ်ႈႁဝ်းၶႃႈလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃးၼႃႈၵၢၼ်ၼႃႈႁိူၼ်းၵေႃႈ ပေႃးဢမ်ႇၶိုၼ်ႈယႂ်ႇတူဝ်ႈတွၼ်း မိူၼ်ၼင်ႇပိူၼ်ႈႁေ ပွၵ်ႈ ၸႃႉၸိူဝ်းၼႆႉၶႃႈ။ ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်းၺႃး ယႃႈတီႈလီ သြႃႇသမႃးတီႈလီ ႁူင်းယႃတီႈလီလီ ၼင်ႇႁိုဝ်တၢင်းယူႇလီႁဝ်းတေၼမ် တၢင်းၵျၢင်ႉၵမ်ၼၼ်ႉ တေပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း။ ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈ မူၼ်ႉမႄး ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၸိူဝ်းၸႃႉပဵၼ်ယေႃးၵႃႇ တီႈသွၵ်ႈတူၺ်းၵႂႃႇႁႃႁူင်းယႃၵေႃႈဢမ်ႇၺႃး ၸိူဝ်းၼႆႉ ပိူၼ်ႈလႄႇၵၼ်တႆႈ ထႆႇၼႃႇ ပီႈၼွင်ႉႁဝ်းၶႃႈ။ ပႆႇပေႃး ပိူၼ်ႈတေလႄႇၵၼ် ၵူဝ်းၵႆႇတႆႇ မွင်ၵေႃႉမီးလုၵ်ႈလၢင်း တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ၽူဝ်လႄႇၵၢင်ၶမ်ႈၵၢင်ၶိုၼ်း မေးလႄႇၵၢင်ၶမ်ႈၵၢင်ၶိုၼ်း ဝႃႈၸႃႉၸိူဝ်းၼႆႉ ၵႂႃႇၼႂ်းၵႄႈၵၢင် တီႈမၼ်းမီးၽေးၶဵၼ်ဢၼ်ႇတရႄႇ ဝႃႈၸႃႉၸိူဝ်းၼႆႉ ၵႂႃႇႁဵတ်းၵၢၼ် ယူႇၼိူဝ်ၵၢင်ႁၢဝ် ၸႃႉၸိူဝ်းၼႆႉ ၼွင်ႇတႃႉမႆႈၶဝ်ၸဝ်ႈ ၼွင်ႇတႃႉမႆႈၸႂ်ၸွမ်းၶဝ်ၼႃႇ ၸိူဝ်းၼႆႉ ပိူၼ်ႈလႄႇၵၼ်တႆႇ ၼႂ်းဝၼ်းလီဝၼ်းထုၼ်း ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ဝႃႈၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ႈၽေးဢမ်ႇႁၢင်ႈ ၽေးၵႂႃႇတႃႈပႆတၢင်း ၽေးလူင်းဢလၢင်း ယွမ်းမီးဢမျၢတ်ႈၼမ်ႉတွၼ်း ၸႃႉၸိူဝ်းၼႆႉၶႃႈ။ ဢမ်ႇၼၼ်ၵေႃႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပိူၼ်ႈမႃးတၢၼ်ႇထၢင်ႇလဵၵ်ႉထိူမ်လူင်တေႃႇႁဝ်း မိူၼ်ၼင်ႇႁဝ်းပဵၼ်ၵူၼ်းၵွတ်ႇၵူၼ်းယွၼ်း ၵႂႃႇတၢင်းလႂ် မီးၼႃႈမီးတႃ မီးၵႃႈမီးၶၼ် ၸိူဝ်းၼႆႉ ပိူၼ်ႈလႄႇၵၼ် ပုၵ်ႈၸေႃႇၵူဝ်းၵႆႇတႆႇၼႃႇ။ ပၢႆပေႃးၸိူဝ်းၸႃႉ မီးတၢင်းပထၼႃႇတႃႇႁဝ်းၶႃႈ တေမီးတၢင်းမႁႃႇမဵတ်ႉတႃႇယႂ်ႇလူင် ထွင်ႇပိူင်ပၼ်ၵၢမ်ႇၸတႃႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ႁဝ်းၵႂႃႇတၢင်းလႂ်ပႆတၢင်းလႂ် ၽႂ်လႂ်ၵေႃႈၶႂ်ႈယၵ်ႉတူၺ်း ႁဝ်းမီးတၢင်းႁိူဝ်ႈႁိူင်းပိူင်းသႂ် ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၵၢမ်ႇၸတႃႇႁဝ်း မၼ်းႁိူဝ်ႈႁိူင်းပိူင်းသႂ် ၽႂ်လႂ်ႁၼ်ၵေႃႈၶႂ်ႈယၵ်ႉတူၺ်း ႁဝ်းၵႃႉႁဝ်းၶၢႆ ပိူၼ်ႈၵေႃႈၶႂ်ႈမဵတ်ႉတႃႇဢေးလူ ၸွႆႈထႅမ်တေႃႇႁဝ်း ႁဵတ်းၵၢၼ် ပိူၼ်ႈၵေႃႈမဵတ်ႉတႃႇဢေးလူတေႃႇႁဝ်း ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႆႇတႆႇ ပေႃႈတင်းမႄႈလုၵ်ႈလၢင်း ၶႂ်ႈထုၵ်ႇမေႃပေႃးၵႂၢမ်းၵၼ် ပိူၼ်ႈၵေႃႈတႆႇပၼ် ၼင်ႇႁိုဝ်တၢင်းမႁႃႇမဵတ်ႉတႃႇ လုၵ်ႈလၢင်းတေမဵတ်ႉတႃႇယူႇလူၺ်ႈၵၼ်လႆႈ ဢမ်ႇၵူတ်ႉဢမ်ႇငိတ်ႉဢမ်ႇမၢပ်ႇဢမ်ႇမႂ်း ၸႂ်တီႈမၼ်းၸႅတ်ႈၸၢင်ႇ ပေႃႈတင်းမႄႈႁၵ်ႉလုၵ်ႈ တေမီးတၢင်းၽဵင်ႇပဵင်းတေႃႇၵၼ် ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၵူဝ်းၵႆႇတႆႇ ပၢႆပေႃးၸိူဝ်းၸႃႉ မီးတၢင်းၶီႈယၢၼ်ၶီႈၵူဝ်ၼႆႉ လုၵ်ႈလၢင်းႁဝ်းၼႆႉ ၽူဝ်ႁဝ်းၼႆႉ မေးႁဝ်းၼႆႉ တေႁဵတ်းႁႅင်းၵေႃႈ ပဵၼ်ဢၼ်ၶီႈယၢၼ်ၶီႈၵူဝ် ၵူၺ်းၼႃႇဝႃႈ ၶႂ်ႈၵိၼ်လူင် ၶႂ်ႈယူႇလူင်ယူႇလၢႆ ႁဵတ်းႁႅင်းႁေမဵဝ်း ၸႃႉၸိူဝ်းၼႆႉ ၶီႈယၢၼ်ၶီႈၵူဝ်ၼႆႉ ပိူၼ်ႈလႄႇၵၼ်တႆႇၼႃႇ ၼႂ်းလိူၼ်မူၼ်း ၸႃႉၸိူဝ်းၼႆႉ သေႃႉသူၼ်းပၼ်ႁႂ်ႈၶဝ်မီးတၢင်းႁတ်းႁၢၼ် တႃႇတီႈတေမေႃပွင်ၵၢၼ်ႁႃလဵင်ႉတွင်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တုၵ်းယွၼ်းတေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်း ပိူၼ်ႈထိုင်လႄႇၵၼ် ၽိတ်ႈပၢင်ႈမႃး ၵူဝ်းၵႆႇတႆႇ ဝၼ်းၶဝ်ႈဝႃႇ ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 29 ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၵဵင်းႁၢႆးၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းလုၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၶဝ်ႈၵႂႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ မႃးပုၵ်ႈၸေႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ ၶၢႆႉတီႈယူႇမႂ်ႇ ၶၢႆႉၼႃႈၵၢၼ်မႂ်ႇ တေၵႂႃႇပုၵ်ႈၸေႃႇလႆႈတီႈလႂ်ၶႃႈ ပေႃႈၸေးလေး ၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႊလၢႆႊ တၢင်းၾဵတ်ႉပုၵ်ႉ တႆးထႆး 198 မႅတ်ႉသဵတ်ႉၸႃႇ တႆးထႆး 198 တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO လႆႈၶႃႈ။ ပေႃးမီးလွင်ႈတၢင်းဢယေးယႂ်ႇ ႁိပ်ႈၼႅတ်ႈၵေႃႈ တွႆႇသၢႆမၢႆၽူင်း ပၢတ်ႈၼိုင်ႈ ဢမ်ႇပႆႇလႆႈဢုပ်ႇၵေႃႈ တွႆႇပၢတ်ႈတီႈသွင် လိုဝ်ႈၵိုတ်း 5 မိၼိတ်ႉ 10 မိၼိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်ၶႃႈဢေႃႈ။ ဢေႃႈၶႃႈ ပေႃႈၸေးလေး ၶႂ်ႈထၢမ်ဝႃႈ ဢေႃႈ ဢဝ်လုၵ်ႈၶႃႈ တေဢဝ်မေး တေဢဝ်လႆႈဝၼ်းလႂ်ၶွင်ၶႃႈ။ ဢေႃႈ ဢၼ်ၼႆႉ ႁႂ်ႈၶဝ်တူၺ်းၸႂ်ၵၼ်ယဝ်ႉၼႆၵေႃႈ ဝၢႆးဢွၵ်ႇဝႃႇ လုၵ်ႈလိူၼ် 12 ၸင်ႇပႆႁဵတ်းၼႃႇ။ ဢေႃႈ ဝႃႈၼႃႈၶဝ်ဝႃႈၼႆႉ မီးႁႃႉၼေႃႈ။ ၼႃႈၶဝ်ဝႃႈၼႆႉ ပိူၼ်ႈလီႁဵတ်းၵၼ် လုၵ်ႈလိူၼ် 8 ၼႆႉ မၼ်းၵေႃႈလႆႈပႅတ်ႈၵၼ် လုၵ်ႈ။ ဢေႃႈ။ လုၵ်ႈႁဝ်းၵိူတ်ႇဝၼ်းသင်လႃႇ။ ၵိူတ်ႇဝၼ်းပုတ်ႉတႁူးၶႃႈ။ ၵၢင်ဝၼ်းၵၢင်ၶိုၼ်းလုၵ်ႈ။ ၵၢင်ဝၼ်းၶႃႈ။ ၼၢမ်ႇလုၵ်ႈဝၼ်းမၼ်းဢူၼ်ႈပႃးၼႃႇ။ ယဝ်ႉၵေႃႈ ဢေႃႈၶႃႈ တီႈတေမႃးပဵၼ်လုၵ်ႈပႂ်ႉႁဝ်းလူး ဝၼ်းၼႆႉသင်လႃႇ။ ဢေႃႈ ပဵၼ်ဝၼ်းဢင်းၵၢၼ်းၼႆႉၶႃႈၼႃႇ။ ၼၼ်ႉၼႃႇ ၵမ်းမႃးဢီႈသင်ၵေႃႈ ႁဵတ်းၶီႈတွၵ်ႇၶီႈတမ် ၵမ်းၸႂ်လမ်ငၢႆႈၼႆ ပေႃးပိူၼ်ႈဢမ်ႇဢဝ်ၸႂ်မၼ်းၼႆ ၼေႃႈ။ ဢေႃႈ မၼ်းတေပဵၼ်ၼင်ႇ ၵေႃႈ ဢဝ်ဢွၵ်ႇလူတ်ႉႁႃႉလုင်း လႆႈဝၼ်းလႂ်ၽွင်ႈၶႃႈ။ ပေႃးတေဢဝ်ဢွၵ်ႇလူတ်ႉၼႆ ဝၼ်းထီႉ 24 ၼႆႉ ၶႅမ်ႉၼႃႇၼႃႇ။ ဢေႃႈၶႃႈ။ ပေႃးတေသိုဝ်ႉလူတ်ႉၼႃႇ ယႃႇပေၸႂ်ႉသီၶၢဝ် ယႃႇပေၸႂ်ႉသီပိူၵ်ႇမၢၵ်ႇၸွၵ်းၼႃႇ။ ဢေႃႈၶႃႈ။ ၸႂ်ႉသီလႅင်ၸိူဝ်းၼႆႉလႆႈၼေႃႈ။ ဝၼ်းထီႉ 24 တင်းဝၼ်းယၢင်ႇၽွင်ႈၶႃႈ။ ဝၼ်းထီႉ 24 ၼႆႉ ဢဝ်ဝၼ်းထီႉ 24 ၼႆႉလႆႈလီလုၵ်ႈ။ ဝၼ်းထီႉ 24 ၼႆႉ ဝၼ်းလိူၼ်မူတ်းၼႆႉ ၶႅမ်ႉၼႃႇၼႃႇ။ ဢေႃႈၶႃႈ ဢေႃႈၶႃႈ ၸူမ်းမႃးၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇတၢင်းသၼ်သၢႆးၼႆႉၶႃႈ။ ဢေႃႈ ပုၵ်ႈၸွတ်ႇတဵၼ်းတီႈလႃႇ ပီႈၼွင်ႉသၼ်သၢႆးၼႆႉ။ ဢေႃႈ ယူႇၵႃႈဝတ်ႉၽြႃးသိင်ၶႃႈ။ ဝတ်ႉတီႈဝတ်ႉၽြႃးသိင်ၼေႃႈ။ ၸၢတ်ႈတီႈမိူင်းလႂ်ၵေႃႈၼႆႉ။ မိူင်းၼၢႆးၶႃႈ။ မိူင်းၼၢႆးပွၵ်ႉလႂ်။ မိူင်းၼၢႆး ယူႇတၢင်းဢွၵ်ႇဝဵင်းမိူင်းၼၢႆးၶႃႈ ယူႇဝၢၼ်ႈၵၢင်တူင်ႈၶႃႈ။ ဢေႃႈ ဝၢၼ်ႈၵၢင်တူင်ႈ။ ၸဝ်ႈသြႃႇၸွင်ႇမီးၼႃႇ ၸဝ်ႈသြႃႇၵၢင်တူင်ႈ။ မီးဢေႃႈ။ မီးယူႇၼေႃႈ။ ဢေႃႈၶႃႈ။ ဢသၢၵ်ႈၼမ်တူဝ်ၼွမ်ႉလႄႈၼေႃႈ။ ဢေႃႈၶႃႈ။ လႆႈ လႆႈ ယိၼ်းလီလုၵ်ႈ မႂ်ႇသုင်။ ဢေႃႈၶႃႈ ယိၼ်းၸူမ်းမႃးၶႃႈ။ မွၵ်ႇဢၼ်တီႈမႃးၼႆႉ တႃႇတူဝ်ၽိုင်ႈယၢင်းၶဝ် တေတွမ် မုင်ႈမွင်းသူးတွင်းႁဝ်း ၵူႈၶၢဝ်းယူႇ ၵေႃႈတေယုမ်ႇၸႂ် ၵေႃႈမႃးႁပ်ႉဢမ်ႇမီး ၵွပ်ႈႁဝ်းတိုၵ်ႉတုၵ်ႉတဵမ် ၽိုင်ႈယၢင်းဢၼ်ယုမ်ႇၸႂ် ႁႂ်ႈတၼ်းမီးၽႂ် မီးတူၼ်ႈလႄႈ မွၵ်ႇလၢႆလၢႆ ၵွပ်ႈဝႃႈဢမ်ႇမီးဢၢႆႈဢွၼ်ႇႁွမ် ပေႃးၶႂ်ႈႁႅင်ႈတေတၢႆ ပႂ်ႉႁပ်ႉတွၼ်ႈယူႇဝႆႉ သမ်ႉၸၢႆးၵီႈပဵင်းၸႂ် ပီႈၸႂ်ယူႇ ၽၢႆႇလႂ်တေမႆႈၸႂ် ၽၢႆႇလႂ်တေသိူဝ်းၸႂ် မႂ်းမွၵ်ႇၵီႈ တေလွတ်ႈၽိုင်ႈမႅင်းတေႃႇ။ ဝၢႆးတႃမုင်ႈတၢင်းလႄႈ လႅတ်ႇဢွၼ်ႇမႆႈမႃးယဝ်ႉ မိူဝ်ႈၼႆႉ ၵေႃႈႁူႉပၼ်ၼမ်ႉဢၼ်မီးတီႈတၢင်းလႄႈ တိုၵ်ႉပၢႆႈတေလႄႈ ၵေႃႈတူင်ႇတၵ်ႉဢမ်ႇမီး ၵမ်ႈၼမ်တိုၵ်ႉတုၵ်ႉတဵမ် ၽိုင်ႈယၢင်းဢၼ်ယုမ်ႇၸႂ် ႁႂ်ႈတွၼ်ႈမီးၽႂ်။ မွၵ်ႇဢၼ်ၶီႈမႃးၼႆႉ တႃႇတူဝ်ၽိုင်ႈယၢင်းၶဝ် တေတွၼ်း မုင်ႈမွင်းသူးတွင်းႁဝ်းၽွင်ႈ ၵူႈၶၢဝ်းယူႇ ၵေႃႈတေယုမ်ႇၸႂ် ၵေႃႈမႃးႁပ်ႉဢမ်ႇမီး ၵမ်ႈၼမ်တိုၵ်ႉတုၵ်ႉတဵမ် ၽိုင်ႈယၢင်းဢၼ်ယုမ်ႇၸႂ် ႁႂ်ႈတွၼ်ႈမီးၽႂ် မီးတူၼ်ႈလႄႈ မွၵ်ႇလၢႆလၢႆ ၵွပ်ႈဝႃႈဢမ်ႇမီးဢၢႆႈဢွၼ်ႇႁွမ် ပေႃးၶႂ်ႈႁႅင်ႈတေတၢႆ ပႂ်ႉႁပ်ႉတွၼ်ႈယူႇဝႆႉ သမ်ႉၸၢႆးၵီႈပဵင်းၸႂ် ပီႈၸႂ်ယူႇ ၽၢႆႇလႂ်တေမႆႈၸႂ် ၽၢႆႇလႂ်တေသိူဝ်းၸႂ် မႂ်းမွၵ်ႇၵီႈ တေလွတ်ႈၽိုင်ႈယၢင်းတေႃႇ။ ဝၢႆးတႃမုင်ႈတၢင်းလႄႈ လႅတ်ႇဢွၼ်ႇမႆႈမႃးယဝ်ႉ မိူဝ်ႈၼႆႉ ၵေႃႈႁူႉပၼ်ၼမ်ႉဢၼ်မီးတီႈတၢင်းလႄႈ တိုၵ်ႉပၢႆႈတေလႄႈ ၵေႃႈတူင်ႇတၵ်ႉဢမ်ႇမီး ၵမ်ႈၼမ်တိုၵ်ႉတုၵ်ႉတဵမ် ၽိုင်ႈယၢင်းဢၼ်ယုမ်ႇၸႂ် ႁႂ်ႈတွၼ်ႈမီးၽႂ်။ မွၵ်ႇလူင်လဵဝ်ၶႃႈ မွၵ်ႇႁၢင်ႈလီ မီးဢၢႆႁွမ် မိူၼ်ၵူၼ်းၵေႃႈ ႁၢင်ႈလီတၢၼ်ႇလႂ်ၵေႃႈ ဢမ်ႇမီးၵၢၼ်လီၵေႃႈ မူႇၵုသူဝ်ႇၵၢမ်ႇ ၸတႃႇဝႃႇသၼႃႇ ဢမ်ႇႁႂ်ႈႁိုင်ပိုင်ႈသႂ်ၵေႃႈ ယၢပ်ႇတႃႇတီႈတေလႆႈၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ်ၵတ်းယဵၼ် မိူၼ်ၼင်ႇပိူၼ်ႈၶႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင်ၵေႃႈ ၽုၺ်ႇၶႃႈ ၽႂ်ၶႃႈၼႃႇ ၸိူဝ်းၸမ်ပႆႇမီးၼေႃႈ ၼႅတ်ႈႁၢင်ႈႁႅၼ်းဝႆႉ တႃႇတီႈတေလႆႈတၼ်းၶိုတ်းပိူၼ်ႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ လုၵ်းတီႈ 5 ႁွင်ႈတီႈ 5။ ပီႈၼွင်ႉမိူင်းတႆးၶႃႈ ပုၵ်ႈၸွတ်ႇတီႈလၢင်းၶိူဝ်းၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸွတ်ႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေးၼၼ်ႉၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပုၵ်ႈၸွတ်ႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸွတ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 22 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ ပီႈၼွင်ႉတႆး တေပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃးၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ၊ သၵ်ႉၵရဵတ်ႈပီတႆး 2120 ၼီႈ၊ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု။ မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေတႃႇၵွင် ဝဵင်းယၢင်ႇၵုင်ႈ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလဵၵ်ႉၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူးၶိူဝ်းတႆး ဢမ်ႇလဵၵ်ႉၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းယိုဝ်းၶႃႈ။ တေလႆႈတူၵ်းတၢင်းလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငွၵ်း ၶူၼ်ႁူဝ်ၵေႃႇ ပႆပဵၼ်ပုၼ်ႈၽွၼ်းလီ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ ပေႃႈလဵင်ႉမႄႈလဵင်ႉသူၼ်မွၵ်ႇၼေႃႈ လုမ်းလႃးလီလီၼႃႇ ၸမ်တေၶဝ်ႈဝႃႇယဝ်ႉ။ ပီႈၼွင်ႉႁဝ်းၶႃႈ ပိူၼ်ႈတေလူႇသၢင်ႇၵၢၼ်းၵမ်ဝႃႇ လူႇမွၵ်ႇၶဝ်ႈဝႃႇ ပဵၼ်ဝၼ်းမႁႃႇသလေႃးၵ ထႆၼၢင်း ႁၢင်ႈလီမႃးပႂ်ႉႁိူၼ်းပႂ်ႉယေးၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၵျူဝ်းၸႃး ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်းၵေႃႈ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၵုင်ႇၵုၼ်း မုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႇတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႆႈပၢတ်ႇလႆႈ ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵႂၢႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်းပၵ်းပိူင်ယိူင်းမၢႆၸမ် ၶႂ်ႈတၢၼ်ႇလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ်သေလႄႈ ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ဢဝ်ၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင်ထိုင် ပေႃးလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေး မီးဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ DJSR.com။